မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် တႆးၵေႃႉႁၵ်ႉႁဝ်းၶဝ် ၵူႈၵေႃႉၵူႈၸဝ်ႈ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵမ်းၼႃႈ မိူဝ်ႈႁဝ်းမႂ်ႇသုင် မႂ်ႇသုင်ၼႆ တေလႆႈထွမ်ႇတူၺ်းသဵင်ၵမ်း။ သွင်ပႆႇလႆႈယိၼ်းသဵင်ယဝ်ႉႁိုဝ်ၼႆ ထွမ်ႇတူၺ်းၵမ်းၼေႃႈ။ မၢင်ပွၵ်ႈၵေႃႈ လၢတ်ႈၵႂႃႇတင်းႁိုင်ဢႃႈ သဵင်ၵေႃႈဢမ်ႇလႆႈယိၼ်းၼႃႇ ပဵၼ်ဢေႃႈ။ ၵမ်းၼႆႉ တေမီးသတိ ပေႃးႁဵတ်းမိူဝ်ႈလႂ်ၵေႃႈ လႆႈထွမ်ႇတူၺ်းသဵင်ၵွၼ်ႇတင်း ပေႃးဝႃႈသဵင်လႆႈယိၼ်းလီယဝ်ႉၼႆ ႁဝ်းၸင်ႇၵွႆႈဢုပ်ႇၵၼ်ၼေႃႈ။ ႁႂ်ႈသဵင်လႆႈယိၼ်းၵၼ် ၵူႈၵေႃႉၵူႈၵူၼ်းၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ။ မိူဝ်ႈလႂ်ၵေႃႈ လႆႈထွမ်ႇတူၺ်းသဵင်ၵွၼ်ႇတင်း ပေႃးဝႃႈသဵင်လႆႈယိၼ်းလီယဝ်ႉၼႆ ႁဝ်းၸင်ႇၵွႆႈဢုပ်ႇၵၼ်ၼေႃႈ။ ႁႂ်ႈသဵင်လႆႈယိၼ်းၵၼ် ၵူႈၵေႃႉၵူႈၵူၼ်းၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ။ မိူဝ်ႈလႂ်ၵေႃႈ လႆႈထွမ်ႇတူၺ်းသဵင်ၵွၼ်ႇတင်း ပေႃးဝႃႈသဵင်လႆႈယိၼ်းလီယဝ်ႉ။ မိူဝ်ႈၼႆႉ သြႃႇၶူးမိူင်းလီ ဢဝ်တူဝ်ၼပ်ႉ ၵူၼ်းၸႂ်လီ မႃးပၼ်။ ၵူၼ်းၸႂ်လီ ၵူၼ်းမီးၸႂ်တြႃးၽဵင်ႇပဵင်း၊ ၵူၼ်းမီးၸႂ်ၽဵင်ႇပဵင်း၊ ၵူၼ်းၸႂ်သိုဝ်ႈ ၵူၼ်းၸႂ်သိုဝ်ႈၸႂ်ယူဝ်း၊ ၵူၼ်းမီးၸႂ်ၽႃႇၵၢင်ဝၢင်းၶိုင်ႈ၊ ၵူၼ်းဢၼ်မီးၼမ်ႉၸႂ်ၽႃႇၵၢင်ဝၢင်းၶိုင်ႈ၊ ၵူၼ်းၵေႃႉဢၼ်မီးၼမ်ႉၸႂ် ၽႃႇၵၢင်ဝၢင်းၶိုင်ႈလီ ၼႆၶႃႈၼေႃႈ။ ႁူဝ်ၶေႃႈမိူဝ်ႈၼႆႉ တူဝ်ၼပ်ႉသမ်ႉ ပဵၼ်တူဝ်ၼပ်ႉ 655၊ 655၊ 655 ၼႆၶႃႈၼေႃႈ။ မိူဝ်ႈၼႆႉ တူဝ်ၼပ်ႉ 655၊ 556 မၼ်းပွင်ႇဝႃႈ ၽႂ်လႂ်ၸႂ်ႉ ၽႂ်လႂ်မီးမၢႆၽူင်း 556၊ 655 ၵူၼ်းၵေႃႉၼၼ်ႉ ပဵၼ်ၵူၼ်းမီးၸႂ်တြႃးၽဵင်ႇပဵင်း၊ ပဵၼ်ၵူၼ်းမီးၸႂ်ၽႃႇၵၢင်ဝၢင်းၶိုင်ႈ၊ ပဵၼ်ၵူၼ်းၸႂ်လီ၊ ပဵၼ်ၵူၼ်းမီးၸႂ်ၽဵင်ႇပဵင်းပဵင်း ၼႃႇ၊ ပဵၼ်ၵူၼ်းမီးၸႂ်ၽႃႇၵၢင်ဝၢင်းၶိုင်ႈ ၼႃႇ၊ ပဵၼ်ၵူၼ်းလီ၊ ပဵၼ်ၵူၼ်းၸႂ်ထမ်းတြႃး ၼႃႇ။ ပေႃးၸိူင်ႉၼၼ် ပေႃးဝႃႈ ၵူၼ်းယိင်းၵေႃႉလႂ် မီးၽူဝ်ၸႂ်ၵူတ်ႉ ပေႃးၼႆၸိုင် ႁႂ်ႈၵႂႃႇသိုဝ်ႉမၢႆၽူင်း 655 မႃးသႂ်ႇပၼ်၊ ၽူဝ်သူၵေႃႈ တေဢမ်ႇၸႂ်ၵူတ်ႉဢႃႉ၊ တေပဵၼ်ၵူၼ်းၸႂ်လီမႃးၵမ်းလဵဝ် တေႃႇၸူဝ်ႈဢသၢၵ်ႈ။ ၵမ်းၼႆႉ ပေႃးမေးၸႂ်ၵူတ်ႉ ပေႃးၵူၼ်းၸၢႆးၵေႃႉလႂ်သမ်ႉ မီးမေးၸႂ်ၵူတ်ႉ ၼႃႇ၊ မေးၸႂ်ၵူတ်ႉ ဢၼ်ဝႃႈၼၼ်ႉ ပေႃးလုၵ်ႈၸဝ်ႈၵဝ်ႇတႄႉႁၵ်ႉၼႃႇ၊ ပေႃးလုၵ်ႈပိူၼ်ႈတႄႉဢမ်ႇႁၵ်ႉ၊ ႁမ်ႉၵႂႃႇႁဵတ်းမေးသိုပ်ႇပိူၼ်ႈ၊ ၽူဝ်ပိူၼ်ႈသမ်ႉၶႂ်ႈလႆႈ ပေႃႈပိူၼ်ႈသမ်ႉၶႂ်ႈလႆႈၼႃႇ၊ သမ်ႉဢမ်ႇႁၵ်ႉလုၵ်ႈပိူၼ်ႈ၊ မႄႈပိူၼ်ႈႁွင်ႉဝႃႈ မႄႈယိင်းၸႂ်ၵူတ်ႉ။ ပေႃးပီႈၼွင်ႉၶဝ်တႄႉႁၵ်ႉၼႃႇ၊ ပေႃးပီႈၼွင်ႉၽၢႆႇပိူၼ်ႈသမ်ႉဢမ်ႇႁၵ်ႉ၊ ပေႃးပေႃႈမႄႈၸဝ်ႈၵဝ်ႇတႄႉႁၵ်ႉၼႃႇ၊ ပေႃးပေႃႈမႄႈၽၢႆႇပိူၼ်ႈသမ်ႉဢမ်ႇႁၵ်ႉၼႃႇ။ ဢၼ်ၼႆႉပိူၼ်ႈႁွင်ႉၵူၼ်းၸႂ်ၵူတ်ႉ။ ပေႃးဝႃႈၵူၼ်းၸၢႆးၵေႃႉလႂ် ၵႂႃႇၺႃးမေးၸႂ်ၵူတ်ႉ မိူဝ်ႈၼႆႉၸိုင် ဝိူဝ်းထူဝ်းၶဝ် မၢႆၽူင်းၶဝ်ၼၼ်ႉ ၵႅတ်းပႅတ်ႈႁေ ၵႅတ်းႁေထိုမ်ႈပႅတ်ႈ၊ ၵႂႃႇသိုဝ်ႉတူဝ်ၼပ်ႉ 655 ၼႃႇ၊ 655၊ 556 မႃးသႂ်ႇပၼ် ႁဵတ်းပဵၼ်မၢႆၽူင်း။ ၵမ်းၼႆႉ လႆႈပဵၼ်ၵူၼ်းၸႂ်လီ၊ ပဵၼ်ၵူၼ်းၸႂ်ၽႃႇၵၢင်ဝၢင်းၶိုင်ႈ ၼႃႇ။ ႁၵ်ႉၵေႃႈႁၵ်ႉၼင်ႇၵၼ်၊ မီးသင်ၸူးၵၼ်ၵိၼ်၊ မီးငိုၼ်းမႅင်ႇၵၼ်ၸၢႆႇ၊ မီးတၢင်းၵိၼ်မႅင်ႇၵၼ်ၵိၼ်၊ ပိူၼ်ႈႁွင်ႉဝႃႈ ၸႂ်ၽဵင်ႇပဵင်း၊ မီးၼမ်ႉၸႂ်ၽႃႇၵၢင်ဝၢင်းၶိုင်ႈလီၼႆဝႃႈ။ ပေႃးၸိူင်ႉၼၼ်တႄႉ ၵေႃႉလႂ်မီး ၺႃးမႅၼ်ႈၵူၼ်းၸႂ်ၵူတ်ႉ ပေႃးၼႆၸိုင် ႁႂ်ႈၵႂႃႇသိုဝ်ႉၼႆႉ မႃးႁဵတ်းပဵၼ်မၢႆၸၢၵ်ႈလၢတ်ႈပၼ်ၼႆၼႃႇ။ မၼ်းတေပဵၼ်ၵူၼ်းၸႂ်လီမႃးၼႃႇ။ ၵမ်ႈၼမ်ၼမ် ၵႆႉလႆႈယိၼ်းယူႇဝႃႈ ဢလူဝ်း ၺႃးမေးၸႂ်ၵူတ်ႉ ၶႃႈမီးပဵၼ်လုၵ်ႈသိုပ်ႇ မၼ်းႁၵ်ႉလုၵ်ႈၶႃႈၼႆ ၼၼ်ႉပဵၼ်ၵူၼ်းၸႂ်ၵူတ်ႉ။ ၵူၼ်းၸၢႆးၸႂ်ၵူတ်ႉၵေႃႈမီး ၵူၼ်းယိင်းၸႂ်ၵူတ်ႉၵေႃႈမီး။ ပေႃးဝႃႈႁူပ်ႉၺႃးၵူၼ်းၸႂ်ၵူတ်ႉ ပေႃးၼႆၸိုင် ႁႂ်ႈထွမ်ႇၵႂၢမ်း သြႃႇမိူင်းလီတၢင်ႇလၢတ်ႈသေလႄႈ ဢဝ်မၢႆၽူင်းဢၼ်ၵဝ်ႇၵႅတ်ႇထိမ်ႈပႅတ်ႈသေ ၵႂႃႇသိုဝ်ႉမၢႆၽူင်းမႂ်ႇမႃးသႂ်ႇပၼ်။ ၵႂႃႇသိုဝ်ႉ 655 556 မႃးသႂ်ႇပၼ်။ ၵႂႃႇသိုဝ်ႉမႃးယဝ်ႉ လီလီငၢမ်းငၢမ်း ၸင်ႇၵွႆႈၵႅတ်ႇပႅတ်ႈၼႃႇ။ ၵမ်းပေႃးၵႅတ်ႇပႅတ်ႈယဝ်ႉ ၵႂႃႇႁႃသမ်ႉဢမ်ႇလႆႈ ပေႃးၼႆ တုၵ်ႉၶၸႂ်ၼႃႇ။ ၵႂႃႇႁႃမႃးဢွၼ်တၢင်း ၵႂႃႇသိုဝ်ႉမႃးဝႆႉဢွၼ်တၢင်း ယဝ်ႉၸင်ႇၵွႆႈၵႅတ်ႇပႅတ်ႈဢၼ်ၵဝ်ႇ ၸႂ်ႉဢၼ်မႂ်ႇႁႂ်ႈၼႃႇ။ ၼႆႉပဵၼ်မၢႆၽူင်း ၸႂ်လီ ၸႂ်ထမ်းတြႃး ၸႂ်မဵတ်ႉတႃႇၽဵင်ႇပဵင်း ၸႂ်ၽႃႇၵၢင်ဝၢင်းၶိုင်ႈလီၼႃႇၶႃႈ။ လၢတ်ႈၼႄဢထိပ်ႉပႄႇၵွၼ်ႇ။ တူဝ်ၼပ်ႉ 6 ပဵၼ်တူဝ်ၼပ်ႉမီးငိုၼ်း မီးတၢင်းၵျေႃႇၸႂ်သိူဝ်းၸႂ် မီးပိင်ႇၺႃႇပၢႆးမွၼ်း မီးပိင်ႇၺႃႇလၵ်းလႅမ် မီးပိင်ႇၺႃႇႁႃငိုၼ်း မီးပိင်ႇၺႃႇလွင်ႈၵျေႃႇ လွင်ႈပျေႃႇ လွင်ႈသိူဝ်း လွင်ႈႁၢင်ႈလီ လွင်ႈၶႅမ်ႉလႅပ်ႈ ၼႂ်းတူဝ် 6 ၼႃႇ။ ၵမ်းၼႆႉ ပေႃး 65 မႃးၸပ်းၵၼ် ပေႃးၼႆ 65 ၼႆႉ ပိူၼ်ႈႁွင်ႉဝႃႈ ပူၼ်ႉတၢင်းၽၢၼ်ၼႆဝႃႇ။ ပေႃးၽႂ်မီး 65 ယဝ်ႉ ပေႃးၼႆ ပူၼ်ႉတၢင်းၽၢၼ်ယဝ်ႉ တိုၼ်းၽၢၼ်ယဝ်ႉ။ ပေႃးၽႂ်မီး 65 ၼႆႉ တိုၼ်းၽၢၼ် ပူၼ်ႉတၢင်းၽၢၼ်ယဝ်ႉ။ 65 ၼႆႉ ပူၼ်ႉတၢင်းၽၢၼ်ယဝ်ႉ။ ၵမ်းၼႆႉသမ်ႉ 55 ၼႆႉသမ်ႉ ပဵၼ်ၵူၼ်းမီးသတိ မီးသမႃႇထိ မီးၺၢၼ်ႇပိင်ႇၺႃႇ ပဵၼ်ၵူၼ်းမီးသတိ ဝီႇရိယလီ ပဵၼ်ၵူၼ်းမီးသတိ မီးသမႃႇထိ မီးပိင်ႇၺႃႇလီ ၼႂ်းတူဝ် 5 ၼႆႉ။ ပေႃးၸိူင်ႉၼၼ်ၵေႃႈ ၵူၼ်းႁဝ်းၶႃႈၼႆႉ ပေႃးမီးသတိ ပေႃးမီးသမႃႇထိ ပေႃးမီးၺၢၼ်ႇပိင်ႇၺႃႇ ပေႃးၼႆ တေႁဵတ်းသင်ၵေႃႈ မၼ်းႁူႉဝႃႈ လၢတ်ႈၸိူင်ႉၼႆၼႆႉ ၽိတ်းဢိူဝ်ႈ၊ ႁဵတ်းၸိူင်ႉၼႆၼႆႉ ၽိတ်းဢိူဝ်ႈ၊ ဝူၼ်ႉၸိူင်ႉၼႆၼႆႉ ၽိတ်းဢိူဝ်ႈ၊ ႁဵတ်းၸိူင်ႉၼႆၼႆႉ မၼ်းမႅၼ်ႈၸွမ်းတြႃးဢိူဝ်ႈ၊ ႁဵတ်းၸိူင်ႉၼႆၼႆႉ မၼ်းဢမ်ႇမႅၼ်ႈဢမ်ႇမၢၼ်ႇ မၼ်းထုၵ်ႇၸွမ်းတြႃးၵူၺ်း။ မၼ်းတေထတ်းသၢင်ယူႇၼႂ်းတူဝ်မၼ်းၵေႃႉလဵဝ်မၼ်း၊ မၼ်းတေထတ်းသၢင်ယူႇၼႂ်းႁူဝ်ၸႂ်မၼ်းၵေႃႉလဵဝ်မၼ်း၊ မၼ်းတေၸႂ်ႉပၢႆးဝူၼ်ႉၵွၵ်းႁူဝ်မၼ်းၵေႃႉလဵဝ်ႁေ ထၢမ်ၵေႃႉလဵဝ် တွပ်ႇၵေႃႉလဵဝ်ႁင်းၵူၺ်းၼႃႇ။ 55 ဢၼ်ဝႃႈၼၼ်ႉ မၼ်းပဵၼ်ၵူၼ်းမီးၺၢၼ်ႇပိင်ႇၺႃႇ မေႃထတ်းသၢင် လွင်ႈၽိတ်းလွင်ႈထုၵ်ႇ မေႃထတ်းသၢင် ဢၼ်လႂ်ၵိုင်ႇလီႁဵတ်း ဢၼ်လႂ်ဢမ်ႇၵိုင်ႇလီႁဵတ်း မၼ်းႁူႉလီၼႃႇ ၼေႃႈ။ မိူဝ်ႈၼႆႉ ဢဝ်တူဝ်ၼပ်ႉၶႅမ်ႉၶႅမ်ႉမႃးပၼ် ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်း တႆးၵေႃႉႁဝ်းၶဝ် ၵူႈၵေႃႉၵူႈၵူၼ်း လႆႈႁူႉလႆႈငိၼ်း ၸႅင်ႈလႅင်းၵၼ်ယဝ်ႉၼေႃႈ။ ၵမ်းၼႆႉၶႃႈ သြႃႇမိူင်းလီသမ်ႉ တေၶူဝ်းသၼႃးၶၢႆတဵၼ်း။ ဢၼ်ၼႆႉပဵၼ်တဵၼ်းၸူဝ်ႇ တဵၼ်းလၢပ်ႈ တဵၼ်းယတၼႃႇတီႇပမ်ႇ တဵၼ်းလေႃးၵတီႇပမ်ႇ။ ဢၼ်ၼႆႉမီးပႃး မၢႆၸၢၵ်ႈလၢတ်ႈပေႃႈသြႃႇ၊ ဢၼ်ၼႆႉၵေႃႈပဵၼ်ႁၢင်ႈပေႃႈသြႃႇၼႃႇ။ ၼႆႉ ပေႃးၽႂ်မႃးသိုဝ်ႉၵေႃႈ တေပၼ်ၵႂႃႇၸိူင်ႉၼႆ။ ဢဝ်မိူဝ်းတႂ်ႈႁင်းၵူၺ်း။ ဢၼ်ၼႆႉပဵၼ်သွင်တူၼ်ႈၼေႃႈ သွင်တူၼ်ႈ။ တဵၼ်းၸူဝ်ႇ တဵၼ်းလၢပ်ႈ လႆႈၼင်ႇၵၼ်ၶႃႈ။ ယွၼ်းသူးၸိူင်ႉႁိုဝ်ၵေႃႈ လႆႈၸိူင်ႉၼၼ်ၶႃႈၼႃႈ။ ပေႃးတေတႂ်ႈတဵၼ်းၼႆ ႁႂ်ႈလၢတ်ႈ ၼမေႃးတသ်သ သၢမ်ၵမ်းၼႃႈ။ သႃႇထု သႃႇထု သႃႇထု။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ သႃႇထု သႃႇထု သႃႇထု။ ၶႃႈတႂ်ႈတဵၼ်း ၶႃႈတႂ်ႈတဵၼ်း လူႇတၢၼ်းၽြႃးပဵၼ်ၸဝ်ႈမျၢတ်ႈၶႃႈ။ တႂ်ႈတဵၼ်း လူႇတၢၼ်းၽြႃးပဵၼ်ၸဝ်ႈ တြႃးတေႃႇၸဝ်ႈ သင်ႇၶႃႇတေႃႇၸဝ်ႈၶႃႈဢေႃႈ။ ပိုင်ႈၵုင်ႇၽြႃးမျၢတ်ႈ ပိုင်ႈၵုင်ႇတြႃးမျၢတ်ႈ ပိုင်ႈၵုင်ႇသင်ႇၶႃႇမျၢတ်ႈ ပိုင်ႈၵုင်ႇသြႃႇသမႃးၸဝ်ႈၵျေးၸူး ပိုင်ႈၵုင်ႇၶူးဝႃးဢႃႇၸၢၼ်ႇ ၵူႈၸဝ်ႈၵူႈပႃး ပိုင်ႈၵုင်ႇသြႃႇတဵၼ်း သြႃႇဢၢင်း သြႃႇၵႃႇထႃႇ ပိုင်ႈၵုင်ႇမႃႇတႃႇပိတႃႇ ၵုင်ႇပေႃႈၵုင်ႇမႄႈၸဝ်ႈၵျေးၸူး ပိုင်ႈၵုင်ႇသူၸဝ်ႈတင်းလူင်တင်းလၢႆၶႃႈ။ ၶႃႈႁဝ်းၶႃႈတႂ်ႈတဵၼ်း ႁႂ်ႈလႆႈၸူဝ်ႇလီ ႁႂ်ႈလႆႈလၢပ်ႈလီသေၵမ်းၶႃႈ။ ႁႂ်ႈလႆႈငိုၼ်းလီသေၵမ်းၶႃႈ။ ႁႂ်ႈလႆႈမီးၵၢၼ်ငၢၼ်းလီသေၵမ်းၶႃႈ။ ႁႂ်ႈလၢပ်ႈလီသေၵမ်းၶႃႈ။ ႁႂ်ႈလႆႈၸူဝ်ႇလီသေၵမ်းၶႃႈ။ ႁႂ်ႈလႆႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေးသေၵမ်းၶႃႈ။ ၼႂ်းၵႃႇၼႃႈ ႁႂ်ႈမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇသေၵမ်းၶႃႈ။ ယွၼ်းႁႂ်ႈၼႃႈႁိူၼ်းၵတ်းယဵၼ်လီသေၵမ်းၶႃႈ။ ၵႃႈၼင်ႇႁဝ်းယွၼ်း ႁဝ်းယွၼ်းသင်ၵေႃႈ ႁဝ်းလႆႈၸိူင်ႉၼၼ်ၼႃႇ။ ႁဝ်းလူဝ်ႇသင်ၵေႃႈ ႁဝ်းယွၼ်းၼၼ်ႉ။ ႁဝ်းၶႂ်ႈလႆႈသင် ယွၼ်းၸိူင်ႉၼၼ်။ ႁဝ်းလူဝ်ႇၸိူင်ႉႁိုဝ်ၵေႃႈ ယွၼ်းၸိူင်ႉၼၼ်။ ႁဝ်းၵေႃႈဢဝ်မၢၵ်ႇႁိၼ်မႃးဝၢင်း ႁႂ်ႈတႆႈႁႂ်ႈၼိူဝ်မၢၵ်ႇႁိၼ် တႆႈႁႂ်ႈၼိူဝ်မၢၵ်ႇဢုတ်ႇၼႃႇ။ တမ်းမၼ်ႈမၼ်ႈ ယဝ်ႉၵေႃႈၸပ်းၾႆးႁႂ်ႈၼႃႇ သူးတွင်းႁႂ်ႈ ပႂ်ႉတူၺ်းတဵၼ်းၼႃႇ ပႂ်ႉတူၺ်းတဵၼ်းတေႃႇထိုင်ပေႃးသုတ်းၼႃႇ။ ၼႆႉပဵၼ်တဵၼ်းၸူဝ်ႇတဵၼ်းလၢပ်ႈၶႃႈၼေႃႈ။ ပေႃးပဵၼ်ၵူၼ်းယူႇဢမ်ႇလီ ဢဝ်သိူဝ်ႈမႃးသိူဝ်ႇႁႂ်ႈတႆႈၼႃႇ ယူႇလီၵိၼ်ဝၢၼ်ၶိုၼ်းၵမ်းလဵဝ်ၶႃႈၼေႃႈ။ တဵၼ်းၸူဝ်ႇတဵၼ်းလၢပ်ႈၶႃႈ။ ဢၼ်ၼႆႉသမ်ႉ တဵၼ်းၸူဝ်ႇတဵၼ်းလၢပ်ႈ တဵၼ်းႁႄႉၽေးၼႃႇ။ တဵၼ်းၸူဝ်ႇ တဵၼ်းလၢပ်ႈ တဵၼ်းႁႄႉၽေး ဢၼ်ၼႆႉသမ်ႉပဵၼ်သၢမ်တူၼ်ႈၼႃႇ။ ၵူၺ်းၵႃႈၶၼ်ပဵင်းၵၼ် ၵူၺ်းသၢမ်တူၼ်ႈ တင်းသွင်တူၼ်ႈ ၵႃႈၶၼ်ပဵင်းၵၼ်။ ဢၼ်ၼႆႉၵေႃႈမီး ဢၼ်ၼႆႉၵေႃႈမီး မၢႆၸၢၵ်ႈလၢတ်ႈပေႃႈသြႃႇ ယဝ်ႉၵေႃႈမီးၸိုဝ်ႈပေႃႈသြႃႇ မီးႁၢင်ႈပေႃႈသြႃႇၸွမ်းမိူၼ်ၵၼ်ၼႃႇ။ ဢၼ်ၼႆႉၵေႃႈ ၵေႃႉလႂ်ၶႂ်ႈလႆႈတဵၼ်းၸူဝ်ႇတဵၼ်းလၢပ်ႈ တဵၼ်းႁႄႉၽေးၼႆၵေႃႈ ပူႇၸႃႇမိူဝ်းတႂ်ႈတီႈႁိူၼ်းၵေႃႈလႆႈ ယူႇတီႈလႂ်တႂ်ႈတီႈၼၼ်ႈၵေႃႈလႆႈၼေႃႈ။ ၼႆၵေႃႈ ၵႃႈလၢႆးတႆးၵေႃႈမိူၼ်ၵၼ် လၢႆးဝႆႈၵေႃႈမိူၼ်ၵၼ် လၢႆးယွၼ်းသူးၵေႃႈမိူၼ်ၵၼ် ဢၼ်မိူဝ်ႈၵႆႈၼၼ်ႉၵေႃႈ ၵူၺ်းၵႃႈၼႆႉလႆႈသၢမ်တူၼ်ႈၶႃႈၼေႃႈ။ ၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ ၵႃႈႁိုဝ်ၶႃႈ ပေႃႈသြႃႇၼႃႇ 600 ၶႃႈ 600 သၢမ်တူၼ်ႈၼႆႉ 600 ၶႃႈ။ လႆႈတင်းသၢမ်တူၼ်ႈၶႃႈ 600 ၼႆႉၼႃႇ သၢမ်တူၼ်ႈ သၢမ်တူၼ်ႈၼႆႉ 600 ၶႃႈ။ ၶႃႈ မႂ်ႇသုင်ၶႃႈ။ ၵမ်းၼႆႉ တေမႃးႁဵတ်းၵေႃႉၵၼ်ၼေႃႈ။ ၵမ်းၼႆႉ ႁဵတ်းၵေႃႉၵၼ် မိူဝ်ႈၵႆႈ ပီႈၼွင်ႉထၢမ်မႃး မၢႆၸၢၵ်ႈလၢတ်ႈၶႃႈ ၸွင်ႇလီၶႃႈ တူၺ်းပၼ်ဢိတ်းၼိုင်ႈၶႃႈၼႆ ႁၼ်ဢု ထၢမ်ၶိုၼ်ႈမႃးလၢႆၵေႃႉဢႃႉ ၵူၺ်းၵႃႈ ဢမ်ႇပႆႇလႆႈတူၺ်းႁႂ်ႈၵေႃႉ။ ၵမ်းၼႆႉတႄႉ တူၺ်းယဝ်ႉၶႃႈ တူၺ်းယဝ်ႉၶႃႈ ပေႃႈမႄႈပီႈၼွင်ႉၶဝ် ပႂ်ႉထွမ်ႇပႂ်ႉငိၼ်းၵၼ်ၶႃႈ တေတူၺ်း မၢႆၸၢၵ်ႈလၢတ်ႈၶႃႈၼေႃႈ။ ၵမ်းၼႆႉ ၶူဝ်းသၼႃးထႅင်ႈမဵဝ်း သိူဝ်ႈၼႆႉၼႃႇ သိူဝ်ႈၼႆႉ ၼႆႉ 789 789 ပေႃးၽႂ်ၶႂ်ႈလႆႈသိူဝ်ႈ 789 ၼိုင်ႈၽိုၼ် 200 ၼႃႇ ဢၼ်ၼႆႉၵေႃႈ သင်ႇမႃးၼႃႇ တေသူင်ႇပႆသၼီးပၼ် ၵဵပ်းငိုၼ်းပၢႆတၢင်းၵေႃႈလႆႈ သူင်ႇထိုင်တီႈၶႃႈ 200 ၼႆႉ ပေႃးၽႂ်ၶႂ်ႈလႆႈ 789 ၼႃႇ သိူဝ်ႈ 789 မီးဝႆႉၼမ်ၵႄႈ သိူဝ်ႈ 789 ယဝ်ႉ ပေႃးၶႂ်ႈလႆႈသိူဝ်ႈ မဵတ်ႉတႃႇလီ တၢင်းႁၵ်ႉလီ 6324 6324 ဢၼ်ၼႆႉၵေႃႈ သင်ႇမႃးၶႃႈ။ ပေႃးၼုင်ႈဝႃႈ မဵတ်ႉတႃႇလီၶႃႈၼႃႇ 6324။ ၵမ်းၼႆႉႁမ်ႉ ပေႃးၽႂ်ၼွၼ်းဢမ်ႇလပ်းၼႃႇ သိူဝ်ႈၼွၼ်းလပ်းၼၼ်ႉၵေႃႈ သင်ႇမႃးၶႃႈ။ ပေႃးမီးၵူၼ်းဢဝ် တေႁဵတ်းပၼ်ၶႃႈ။ တူဝ်လဵဝ်ၼႆႉ ပႆႇလႆႈႁဵတ်း သိူဝ်ႈၼွၼ်းလပ်းၶႃႈ။ ပေႃးၼုင်ႈႁႂ်ႈၼွၼ်းၵေႃႈ ၼွၼ်းလပ်းလီ၊ ပေႃးဢမ်ႇၶႂ်ႈၼုင်ႈၼွၼ်း ဢဝ်ပူဝ်ႉသႂ်ႇတီႈမွၼ်ႁူဝ်ယဝ်ႉၼွၼ်း၊ ဢဝ်ႁဵတ်းသိူဝ်ႈမွၼ်ႁူဝ်ႁႂ်ႈၼွၼ်းၶႃႈၼႃႇ၊ ဢဝ်ႁဵတ်းသိူဝ်ႈမွၼ်ႁူဝ်ႁႂ်ႈၼွၼ်း။ ဢဝ်ပူဝ်ႉသႂ်ႇတီႈမွၼ်ႁူဝ်ႁေ ၼွၼ်းလပ်းလီၼႃႇၼႃႇ။ ဢၼ်ၼၼ်ႉၵေႃႈ သိူဝ်ႈၼွၼ်းလပ်းၼႃႇ။ တေၶူဝ်းသၼႃးဝႆႉပၼ် သိူဝ်ႈၼွၼ်းလပ်း ၼိုင်ႈၽိုၼ် 200 ၼႃႇ။ ပေႃးၼုင်ႈႁေၼွၼ်းၵေႃႈ ၼွၼ်းလပ်းလီ၊ ပေႃးဢမ်ႇၶႂ်ႈၼုင်ႈၼွၼ်းၵေႃႈ ဢဝ်ပူဝ်ႉမွၼ်ႁူဝ်ႁေၼွၼ်းၼႃႇ။ ပိူၼ်ႈႁွင်ႉဝႃႈ သိူဝ်ႈၼွၼ်းလပ်း ၼွၼ်းလပ်းလီ။ ၵမ်းၼႆႉသမ်ႉ သိူဝ်ႈမဵတ်ႉတႃႇလီၼႃႇ၊ မဵတ်ႉတႃႇလီ တၢင်းႁၵ်ႉလီ 6324 ၼၼ်ႉသမ်ႉ ၼိုင်ႈၽိုၼ် 200 ၵေႃႈ သင်ႇမႃးၶႃႈ။ ၽႂ်ၶႂ်ႈလႆႈၵေႃႈ တေသူင်ႇပၢႆသၼီးပၼ် ၵဵပ်းငိုၼ်းပၢႆတၢင်းၵေႃႈလႆႈၼႃႇ။ ယဝ်ႉၵေႃႈ သိူဝ်ႈ 789 ၼႃႇ၊ 789 ၼႆႉ သထေးလူင်ၼႃႇ၊ သထေးလူင်ၼႆႉၵေႃႈ ၽႂ်ၶႂ်ႈလႆႈၵေႃႈ သင်ႇမႃးၶႃႈ၊ သူင်ႇပၢႆသၼီးပၼ် ထိုင်ႁိူၼ်း ၼိုင်ႈၽိုၼ် 200 ၼႃႇ။ ၵႃႈသူင်ႇဢမ်ႇလႆႈသဵင်ႈၶႃႈ၊ ၵႃႈသူင်ႇဢမ်ႇလႆႈသဵင်ႈဢဝ်ဝႃႈ။ ၼိုင်ႈၽိုၼ် 200 ၼႆႉ ထိုင်ႁိူၼ်းၶႃႈဢႃႈ။ ၵဵပ်းငိုၼ်းပၢႆတၢင်းၵေႃႈလႆႈ၊ ဢူၼ်းဢွၼ်တၢင်းၵေႃႈလႆႈၼႃႇ၊ မိူၼ်ၵၼ်ၼႃႇ ၼႃႇ။ ၽႂ်ၶႂ်ႈလႆႈၵေႃႈ ၵပ်းသိုပ်ႇမႃး၊ တေႁဵတ်းသိူဝ်ႈယိုတ်ႈၶၢႆ ၶူဝ်းသၼႃးဝႆႉဢွၼ်တၢင်း။ ပေႃးဝႃႈ ပေႃႈသြႃႇၵေႃႈ ႁႂ်ႈမီးလၢႆးလႆႈ ထႅင်ႈတၢင်းၼိုင်ႈၼေႃႈ။ ပေႃးတူဝ်ၼပ်ႉၼႆႉ ပေႃးၽႂ်တႅမ်ႈဝႆႉၸပ်းတူဝ်ၼႆၵေႃႈ ထၢတ်ႈမၼ်းၶိုၼ်ႈၵမ်းလဵဝ်ၶႃႈ။ ထၢတ်ႈမၼ်းၶိုၼ်ႈၵမ်းလဵဝ်။ ပေႃးၶႂ်ႈႁူႉဝႃႈ ၸွင်ႇၶိုၼ်ႈတႄႉ ဢမ်ႇၶိုၼ်ႈတႄႉၵေႃႈ ပေႃးၽႂ်ၼွၼ်းလပ်းၼႃႇ၊ ပေႃးၽႂ်ၼွၼ်းလပ်း ပေႃးၵႂႃႇၸၢမ်းတႄႉ ၼွၼ်းလပ်းၵမ်းလဵဝ်ဢႃႈၼႃႇ။ ပေႃးၶႂ်ႈမီးမဵတ်ႉတႃႇၵေႃႈ ၼုင်ႈသိူဝ်ႈ 6324 မဵတ်ႉတႃႇလီ။ မဵတ်ႉတႃႇလီ တၢင်းႁၵ်ႉလီ။ ၵမ်းၼႆႉ ၶူဝ်းသၼႃးလၢႆမဵဝ်း ယဝ်ႉယႃႇ သေၶႃႈလီငၢမ်း သိုပ်ႇသေၼႆႉ တေတူၺ်းမၢႆၽူင်းပၼ် ၸိူဝ်းထၢမ်မႃးၶႃႈ ပေႃႈမႄႈပီႈၼွင်ႉႁဝ်း။ တူၺ်းယဝ်ႉၶႃႈ တူၺ်းယဝ်ႉၶႃႈ မၢႆၽူင်းၶႃႈ မၢႆၽူင်း မၢႆၸၢၵ်ႈလၢတ်ႈၶႃႈၼေႃႈ။ သြႃႇမိူင်းလီ တူၺ်းပၼ်မၢႆၽူင်း ပေႃႈမႄႈပီႈၼွင်ႉႁဝ်းၶဝ်ၶႃႈ။ ထၢမ်ၶဝ်ႈမႃးၼမ်ၼမ်ၶႃႈ ၵမ်းၼႆႉတႄႉ ထၢမ်ၶဝ်ႈမႃးၼမ်ၼမ်လႃႈ ထၢမ်ၶဝ်ႈမႃးၼမ်ၼမ်လႃႈၼႃႇ။ ၵူတ်းတူဝ်လႂ်ၼႆႉ ၼႆႉ ပိၵ်ႉဢဝ်လူး ပိၵ်ႉသဵင်ဢဝ်ၼေႃႈ။ 094 ၼေႃႈ 094 903 1894 ႁႃမႂ်ႇၶႃႈ။ လႃႈသဵဝ်ႈ ၸွင်ႇသူင်ႇၶႃႈ ပေႃႈသြႃႇ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၼမ်ၼမ် ပီႈၼွင်ႉလႃႈသဵဝ်ႈ။ သူင်ႇၵႃႈ မိူင်းတႆး သူင်ႇၵူႈတီႈဢႃႈ။ လွႆးလွႆးၵေႃႈသူင်ႇၼႃႇ။ မိူဝ်ႈလဵဝ် မၼ်းပႆႇသူင်ႇလႆႈလႃႈၼႃႇ။ ႁဵတ်းၼုင်ႈႁင်းၵူၺ်းဢႃႈလုၵ်ႈ။ ပတ်ႉတီႈလႃႈသဵဝ်ႈ ႁဵတ်းႁင်းၵူၺ်း ၼုင်ႈႁင်းၵူၺ်း။ ယွၼ်းမႃးပေႃႈသြႃႇ ပေႃႈသြႃႇတေပၼ်။ ၶႂ်ႈလႆႈၼွၼ်းလပ်း တေတႅမ်ႈပၼ်။ ၶႂ်ႈလႆႈမဵတ်ႉတႃႇလီ တေတႅမ်ႈပၼ်။ ၶႂ်ႈလႆႈပဵၼ်သထေး တေသူင်ႇပၼ်ၼႃႇ။ ပေႃႈသြႃႇၼႆႉ ဢမ်ႇထီႇ ပေႃႈသြႃႇဢမ်ႇထီႇ။ ပေႃးဝႃႈ ပိၺ်ႇၺႃႇၼႆႉ ဢမ်ႇသဵင်ႈလႆႈ။ ပိၺ်ႇၺႃႇၼႆႉ ဢဝ်ၵႂႃႇဢမ်ႇသဵင်ႈ မၼ်းဢမ်ႇယွမ်း။ ၶႂ်ႈလႆႈၸိူင်ႉႁိုဝ်ၵေႃႈ ယွၼ်းမႃး တေပၼ်။ ဢႃႇယူႇ 061 848 7546 ႁႃမႂ်ႇၶႃႈ။ 061 983 5269 ၸႂ်ႉလႆႈယဝ်ႉၶႃႈ ၶႅမ်ႉယဝ်ႉၶႃႈ။ 088 770 9359 ၼႃႇ။ မိူဝ်ႈၼႆႉ ထုၵ်ႇႁူၺ်ယဝ်ႉၶႃႈ ၵေႃႉၼႆႉ 935 လႄႈၼႆႉ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ 096 935 71810 ႁႃမႂ်ႇၶႃႈ။ 082 943 6233 ၸႂ်ႉလႆႈယဝ်ႉၶႃႈ။ 064 030 8283 ႁႃမႂ်ႇၶႃႈ။ 082 763 8442 ႁႃမႂ်ႇၶႃႈ။ 061 9835 269 ၸႂ်ႉလႆႈၶႃႈ။ 065 926 9934 ၸႂ်ႉလႆႈၶႃႈ။ 063 527 1288 ႁႃမႂ်ႇၶႃႈ။ 065 753 065 ႁႃမႂ်ႇၶႃႈ။ 0628265529 ၸႂ်ႈလႄႈၶႃႈ။ 0829436233 ၸႂ်ႈလႄႈၶႃႈ။ ဢမ်ႇလႆႈသင်ၶႃႈၼႆဝႃႈ ဢမ်ႇလႆႈသင်ၶႃႈ ၵမ်းၶႃႈလၢတ်ႈၼႆႉၼႃႇ။ ဢမ်ႇလႆႈၼႆႉ ဢမ်ႇၸႂ်ႈလႆႈၶႃႈ လူဝ်ႇႁႃမႂ်ႇဢေႃႈ။ ဢၼ်ၼႂ်းၵၢင်မီးသုၼ်ၶႃႈဢေႃႈ၊ ၼႂ်းၵၢင်မီးသုၼ်ၶႃႈ။ ၵမ်းၼႃႈ ၶႃႈၶိုၼ်းတူၺ်းပၼ် 088770 ၼႆၶႃႈၼႃႇ၊ သုၼ်မီးၼႂ်းၵၢင်ၼႃႇၶႃႈ။ ပေႃးၵႂႃႇသိုဝ်ႉမႂ်ႇၼႆ သိုဝ်ႉမိူၼ်ၼႆၵေႃႈလႆႈ၊ ၵူၺ်းၵႃႈ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ၊ ၼႃႇ ႁႂ်ႈသုၼ်မီးတူဝ်လဵဝ်ၵူၺ်း။ ဢၼ်ၼႆႉ သုၼ်မီးၼႂ်းၵၢင်ၶႃႈ။ မၼ်းပွင်ႇဝႃႈ မၼ်းမီးႁူးပွင်ႇဢဝ်ၶႃႈဢႃႈ။ ပေႃးမီးႁူးပွင်ႇၼႆ မိူၼ်ၸိူင်ႉႁဝ်းၵႂႃႇတၵ်းၼမ်ႉၼႃႇ၊ ပေႃးပုင်းႁဝ်းပွင်ႇ တၵ်းၼမ်ႉဢမ်ႇလႆႈဢႃႈ။ မၢႆၽူင်းၼႆႉၵေႃႈ ပေႃးမီးသုၼ်ၼႂ်းၵၢင်ၵေႃႈ ႁူးႁူဝ်ဢႃႈ၊ ႁဝ်းၸႂ်ႉၵႂႃႇၵေႃႈ မၼ်းမိူၼ်ၸိူင်ႉမီးႁူးႁူဝ်ၼၼ်ႉၼႃႇၼေႃႈ။ ၸႂ်ႉသုၼ်တူဝ်လဵဝ်ၵူၺ်းၶႃႈ။ 0835821157 ႁႃမႂ်ႇၶႃႈ။ 0993255399 ဢၼ်ၼႆႉလီဢႃႈ ၶႅမ်ႉတႄႉတႄႉ လီတႄႉတႄႉၶႃႈ။ 082386134 ႁႃမႂ်ႇၶႃႈ။ 0989177789 ဢၼ်ၼႆႉလီဢႃႈ လီတႄႉတႄႉၶႃႈ။ ပေႃႈသြႃႇယူႇတီႈၵဵင်းမႆႇ ၸႂ်ႈၶႃႈ ယူႇၵဵင်းမႆႇၶႃႈ။ 0978721597 ႁႃမႂ်ႇၶႃႈ။ 0907095991 ႁႃမႂ်ႇၶႃႈ။ 0619401513 ႁႃမႂ်ႇၶႃႈ။ 0638893022 ႁႃမႂ်ႇၶႃႈ။ 0991026221 ႁႃမႂ်ႇၶႃႈ။ 086197377 ႁႃမႂ်ႇၶႃႈ။ 0629462382 လီဢႃႈ ၸႂ်ႉလႆႈၶႃႈ။ 0994432765 ႁႃမႂ်ႇၶႃႈ။ 095 ၼေႃႈ 0950169735 ႁႃမႂ်ႇၶႃႈ။ ၵူၼ်းလုၵ်ႈဝၼ်းသဝ် ၸႂ်ႉမၢႆၽူင်းသင်ၶႃႈၼႆႉၼေႃႈ။ 878 878 8789 878 8789။ ယိၼ်းၸူမ်းၼမ်ၼမ်ၶႃႈ၊ ယိၼ်းၸူမ်းၼမ်ၼမ်ၶႃႈ။ 0805678784 ႁႃမႂ်ႇၶႃႈ။ 0857055638 ႁႃမႂ်ႇၶႃႈ။ ယိၼ်းၸူမ်းၼမ်ၼမ်ၶႃႈ ပေႃႈသြႃႇၶႃႈ ဢေႃႈၶႃႈ။ 094396769 ႁႃမႂ်ႇၶႃႈ။ 0639166326 ၸႂ်ႉလႆႈယဝ်ႉၶႃႈ လီတႄႉတႄႉၶႃႈ။ 0951196924 ၸႂ်ႉလႆႈၶႃႈ ၶႅမ်ႉတႄႉတႄႉၶႃႈ လီတႄႉတႄႉ ၵေႃႈၼႆႉ ၶႅမ်ႉတႄႉတႄႉ။ 0823127833 ႁႃမႂ်ႇၶႃႈ။ 0612542747 ႁႃမႂ်ႇၶႃႈ။ 0989177789 ဢၼ်ၼႆႉလီဢႃႈ ၸႂ်ႉလႆႈၶႃႈ။ 0629787699 ႁႃမႂ်ႇၶႃႈ။ 062497702 ႁႃမႂ်ႇၶႃႈ။ 0956276738 ႁႃမႂ်ႇၶႃႈ။ 0993804247 ႁႃမႂ်ႇၶႃႈ။ 0656289971 လီဢႃႈ ၸႂ်ႉလႆႈၶႃႈ။ 082312 7833 ႁႃမႂ်ႇၶႃႈ။ 0983418027 ႁႃမႂ်ႇၶႃႈ။ ပေႃႈသြႃႇၶူးမိူင်းလီ ႁႂ်ႈယူႇလီမီးငိုၼ်း ဢႃႇယုယိုၼ်းယၢဝ်းသေၵမ်းၶႃႈ။ 911977 ပွင်ႇဝႃႈႁိုဝ်ၶႃႈ။ 911 ၼႆႉ ၸိုဝ်ႈသဵင်လီ ၸိုဝ်ႈသဵင်လင် ၵူၼ်းႁူႉၸၵ်းငၢႆႈ။ 911 ၼႆႉ ပေႃးႁဝ်းၵႂႃႇၶၢႆၶူဝ်းတီႈမႂ်ႇ ၵႂႃႇယူႇတီႈမႂ်ႇ ၵႂႃႇထူဝ်းၼႃႈတီႈမႂ်ႇ ၵႂႃႇပိုတ်ႇလၢၼ်ႉမႂ်ႇ ၵႂႃႇႁဵတ်းပၢႆးမၢၵ်ႈမီးတီႈမႂ်ႇ ပေႃးၼႆ လူဝ်ႇလႆႈၸႂ်ႉတႄႉတႄႉ။ မၼ်းပေႃးႁဵတ်းဢဝ်ၵွင်ႈလင်ၵမ်းလဵဝ် ၵူၼ်းႁူႉၸၵ်းၵမ်းလဵဝ် ယဝ်ႉၵေႃႈ ဢွင်ႇၵမ်းလဵဝ် ယဝ်ႉၵေႃႈ မၢၵ်ႈမီးၵမ်းလဵဝ်ၶႃႈ။ 911 ၼႆႉလီၶႃႈ။ 977 သမ်ႉ 977 ၼႆႉသမ်ႉ ပေႃးပဵၼ်ၸရေးၼႆႉၼႃႇ ပေႃးပဵၼ်ၸရေးၼႆႉ လူဝ်ႇၸႂ်ႉ ပဵၼ်ၽူႈမၢႆၼႆႉႁႃႉ ပိူၼ်ႈႁွင်ႉ ပဵၼ်ၽူႈမၢႆ။ ၵူၼ်းဢၼ်ႁဵတ်းၸရၢင်း ၸရၢင်းၵူႈမဵဝ်းမဵဝ်းၼႆႉ ၵူၼ်းယိပ်းၸရၢင်းငိုၼ်းႁႃႉ ၸရၢင်းၶူဝ်းႁႃႉ ၸရၢင်းၵူႈမဵဝ်းမဵဝ်းၼႆႉ ၵူၼ်းယိပ်းၸရၢင်းၼႆႉ 977။ ပေႃးဢမ်ႇၸႂ်ႈၵူၼ်းယိပ်းၸရၢင်းတႄႉ ဢမ်ႇလူဝ်ႇၸႂ်ႉ။ ပေႃးပဵၼ်ၵူၼ်းယိပ်းၸရၢင်း ပိူၼ်ႈႁွင်ႉၸရေးၼႆႉ ဢမ်ႇၸႂ်ႈႁႃႉ။ ၵူၼ်းဢၼ်ပဵၼ်ၽူႈမၢႆၼႆႉ ၽူႈမၢႆၼႆႉၵေႃႈႁွင်ႉ ဢၼ်ယိပ်းၸရၢင်းၼႆႉ ၼိုင်ႈတီႈၼႆႉ တေမီးၼိုင်ႈၵေႃႉ ၸရေးၼႆႉ ၸရေးပႂ်ႉတႅမ်ႈပႂ်ႉမၢႆ ဢၼ်ပိူၼ်ႈယိပ်းၸရၢင်းငိုၼ်းဝႃႈ ၸရၢင်းၶူဝ်းဝႃႈ ၸိူဝ်းၼၼ်ႉ ၼၼ်ႉၼႃႇ ပိူၼ်ႈၸႂ်ႉ 977။ 779 977 ၼႆႉ ပဵၼ်တႃႇၸရေးၶဝ်ၸႂ်ႉ။ ၸရေးဢၼ်တႅမ်ႈဢၼ်မၢႆၼၼ်ႉၼႃႇ တႅမ်ႈၸရၢင်းငိုၼ်း ၸရၢင်းၶူဝ်းၸိူဝ်းၼၼ်ႉ ပိူၼ်ႈႁွင်ႉၽူႈမၢႆၼႆၵေႃႈဝႃႈၼႃႇ။ ၼၼ်ႉၼႃႇ မၼ်းပွင်ႇဝႃႈၸိူင်ႉၼၼ်ၵူၺ်း။ ၽွၼ်းလီၵေႃႈ လၢတ်ႈၼႄ 911 ႁေ လႄႈတင်း 77 ၵဝ်ႈ ၵၼ်ႇတေႃးၶႃႈ 977 ႁႃႉ လၢတ်ႈတင်းသွင်ဢၼ်ၼႃႇ။ 0813082676 ႁႃမႂ်ႇၶႃႈ။ 0989177789 ဢၼ်ၼႆႉလီဢႃႈ။ 0620260331 ႁႃမႂ်ႇၶႃႈ။ 062497702 ႁႃမႂ်ႇၶႃႈ။ 0635179782 ဢၼ်ၼႆႉလီဢႃႈ။ 782 ၼႆႉ မီးငိုၼ်းၼမ်ၵႄႈ။ 0943263061 ႁႃမႂ်ႇၶႃႈ။ 0983418027 ႁႃမႂ်ႇၶႃႈ။ 08235697 4 ၸႂ်ႈလႄႈၶႃႈ။ 0994322512 ႁႃမႂ်ႇၶႃႈ။ 0994275848 ၼႃႇ ၸႂ်ႈလႄႈၶႃႈ။ ၵူၺ်းၵႃႈ ပေႃးၶႂ်ႈမီးငိုၼ်းၼမ်ၼမ်ၵေႃႈ ႁႃထႅင်ႈဢၼ်ၼႃႇ။ ဢၼ်ၼႆႉ တူဝ်ငိုၼ်းမၼ်း ဢမ်ႇမီးၶႃႈ။ လုၵ်ႈဝၼ်းၶႃႈ မီးသၢမ်လုၵ်ႈဝၼ်း၊ လုၵ်ႈဝၼ်းၶႃႈ မီးသၢမ်လုၵ်ႈဝၼ်း။ ၸွင်ႇၸႂ်ႈဢၼ်လဵဝ်ၵၼ်ၶႃႈႁႃႉ။ ပေႃးပဵၼ်ဝၼ်းၸၼေႇၵေႃႈ ၸႂ်ႉမိူၼ်ၵၼ်ၵေႃႈလႆႈ၊ ပေႃးပဵၼ်ဝၼ်းတၼင်းလႃႇၵေႃႈ ၸႂ်ႉမိူၼ်ၵၼ်ၵေႃႈလႆႈ၊ ပေႃးပဵၼ်ဝၼ်းၵျႃႇတေး ၸႂ်ႉမိူၼ်ၵၼ်ၵေႃႈလႆႈၶႃႈ။ သၢမ်လုၵ်ႈဝၼ်းၵေႃႈ ၸႂ်ႉလႆႈၶႃႈ။ ဝၼ်းၽႂ်ဝၼ်းမၼ်းၵႃႈ။ ပေႃးၸၼေႇၸႂ်ႉမဵဝ်းၼိုင်ႈ၊ တၼင်းလႃႇၸႂ်ႉမဵဝ်းၼိုင်ႈ၊ ၵျႃႇတေးၸႂ်ႉမဵဝ်းၼိုင်ႈ ႁႂ်ႈၼႆ ဝၼ်းထွၵ်ႈၽႂ်ဝၼ်းထွၵ်ႈမၼ်းၼႃႇၼေႃႈ။ 0623697930 ႁႃမႂ်ႇၶႃႈ။ 0949188283 ႁႃမႂ်ႇၶႃႈ။ ၵူၼ်းလုၵ်ႈဝၼ်းသုၵ်း မၢႆၽူင်း ဢၼ်လႂ်ၶႃႈလႃႇ ပေႃႈသြႃႇ။ ပေႃးပဵၼ်ဝၼ်းသုၵ်းၼႆႉ ၸႂ်ႉ 3636 ၼႃႇ၊ 636၊ 636 ယဝ်ႉၵေႃႈ 363 ၼႃႇ။ လႆႈဢၼ်လႂ်ၵေႃႈလႆႈ ဢၼ်ပေႃႈသြႃႇဝႃႈၼႆႉ လႆႈ 636 ၵေႃႈဢဝ် 636၊ လႆႈ 363 ၵေႃႈဢဝ် 363 ၼႃႇ။ တေလႆႈမီးငိုၼ်းၵျႃႉၼႃႇ၊ မီးငိုၼ်းၵျႃႉ။ ၵႂၢမ်းတႆးၼႆႉဝႃႈ မီးငိုၼ်းၸႃႉၼႆႉ ပွင်ႇဝႃႈ မီးငိုၼ်းၼမ်ဢိူဝ်ႈၼႃႇ။ 0814131365 ႁၢမ်းဢိူဝ်ႈၶႃႈ။ တူၺ်းပၼ်ၽွင်ႈၶႃႈ 0991791195 လီယဝ်ႉၶႃႈ လီယဝ်ႉၶႃႈ။ 0945942836 ၸႂ်ႈလႄႈၶႃႈ။ 0613656584 ၸႂ်ႈလႄႈၶႃႈ။ 061785804 ႁၢမ်းဢိူဝ်ႈၶႃႈ။ 0895563070 ႁၢမ်းဢိူဝ်ႈၶႃႈ။ သျႄးယဝ်ႉၶႃႈ ယိၼ်းၸူမ်းၶႃႈ။ 0947418539 ဢၼ်ၼႆႉၵေႃႈ ႁၢမ်းဢိူဝ်ႈၶႃႈ။ 097968488 ၸႂ်ႈလႄႈၶႃႈ။ ပေႃးၶႂ်ႈၵဵပ်းငိုၼ်းလႆႈ တေလႆႈၸႂ်ႉမၢႆလဵၵ်ႈပၼ်းၶျီး ၸိူင်ႉႁိုဝ်ၶႃႈ။ လဵၵ်ႈပၼ်းၶျီး ပေႃးၶႂ်ႈၵဵပ်းငိုၼ်းလႆႈၵေႃႈ ႁႂ်ႈသွင်တူဝ်တၢင်းလင်သုတ်း ႁႂ်ႈပဵၼ် 5 ၼႃႇ၊ သွင်တူဝ်တၢင်းလင်သုတ်း ႁႂ်ႈပဵၼ် 45 95၊ 45 95၊ 65 15 16 ၸိူဝ်းၼႆႉ ၵဵပ်းငိုၼ်းလႆႈၼႃႇ။ ၵမ်းၼႆႉ လဵၵ်ႈပၼ်းၶျီးၼႆႉ မၢင်ပွၵ်ႈၵေႃႈ မၼ်း ပေႃးႁဝ်းၶႂ်ႈလႆႈဢၼ်လီၼႃႇ ႁဝ်းလူဝ်ႇၵႂႃႇပိုတ်ႇလၢႆလၢႆပွၵ်ႈ၊ ပိုတ်ႇသမ်ႉသမ်ႉ ပိုတ်ႇသမ်ႉသမ်ႉ ပိုတ်ႇလၢႆလၢႆတီႈ။ ပေႃးလႆႈဢၼ်လႂ်လီၼႆ ႁဝ်းၵေႃႈၵဵပ်းဝႆႉဢၼ်ၼၼ်ႉ၊ ဢၼ်တီႈဢမ်ႇလီၵေႃႈ ပႅတ်ႈၶိုၼ်းၼႆ၊ ၶိုၼ်းၵႂႃႇထွၼ်ဢဝ်ငိုၼ်းႁဝ်းၶိုၼ်းၼႆ။ ႁဵတ်းၼၼ်ၼႃႇ ပိူၼ်ႈႁဵတ်းၼၼ်ၼႃႇ။ ၵမ်းၼႆႉသမ်ႉ ဢၼ်မၢႆလဵၵ်ႈ ATM ၼႃႇ၊ မၢႆလဵၵ်ႈ ATM ၼႆႉ ပေႃးဝႃႈသႂ်ႇပႃႇပႃႉၼႆ ငိုၼ်းဢွၵ်ႇၶႃႈၼႃႇ၊ တွင်းဝႆႉၽႂ်မၼ်းၼႃႇ၊ တေလႆႈသႂ်ႇသေႃးမႃႉလၢႆလၢႆၼႃႇ။ ဢၼ်သေႃးမႃႉၼႆႉ တူဝ် 2 တူဝ် 8 တူဝ် 4 တူဝ် 5၊ တူဝ် 5 တူဝ် 4 တူဝ် 4 တူဝ် 5 မိူဝ်ႈလဵဝ်ၼႆႉ မီးႁူၵ်းတူဝ်ၼႃႇ။ ယႃႇပေသႂ်ႇတူဝ်ပႃႇပႃႉ၊ ပေႃးသႂ်ႇတူဝ်ပႃႇပႃႉၼႆ ငိုၼ်းဢွၵ်ႇတႄႉတႄႉ။ ပေႃးပိူၼ်ႈဢူၼ်းမႃးပၼ် ႁဝ်းၶိုၼ်းၵႂႃႇၵူတ်းၸၢႆႇ၊ ပေႃးပိူၼ်ႈဢူၼ်းမႃးပၼ် ႁဝ်းၶိုၼ်းၵႂႃႇၵူတ်းၸၢႆႇ ႁဵတ်းၼႆ ပေႃးပဵၼ်ပႃႇပႃႉ။ ပႃႇပႃႉၼႆႉ မီးတူဝ် 1 ယႃႇပေၸႂ်ႉ၊ တူဝ် 3 ယႃႇပေၸႂ်ႉ၊ တူဝ် 7 ယႃႇပေၸႂ်ႉ။ ဝႄႈတူဝ်ပႃႇပႃႉ ၸႂ်ႉတူဝ်သေႃးမႃႉ။ သေႃးမႃႉၼႆႉ တူဝ် 2 တူဝ် 4 တူဝ် 5 တူဝ် 6 တူဝ် 9 ဢၼ်ၼႆႉ သေႃးမႃႉ တူဝ်လီ။ ပေႃးငိုၼ်းၶဝ်ႈၵေႃႈ မၼ်းဢွၵ်ႇဢႃႈ။ ၵမ်းၼႆႉသမ်ႉ မိူဝ်ႈၵႆႈလၢတ်ႈယဝ်ႉၼေႃႈ၊ သေႃးမႃႉ သေႃးမႃႉၼႆႉ ဢၼ်လီ၊ ပႃႇပႃႉ ဢၼ်ႁူဝ်ႈ။ ပႃႇပႃႉၼႆႉသမ်ႉ တူဝ် 1 တူဝ် 3 တူဝ် 7 ယႃႇပေသႂ်ႇလႃးလႃး၊ ပေႃးသႂ်ႇတႄႉ ဢလူဝ်း ပိူၼ်ႈၵၢၼ်ႉဢူၼ်းမႃးပဵၼ်မိုၼ်ႇ ဢမ်ႇႁိုင် ၵႂႃႇယႃႉၸၢႆႇဢႃႈ ၵႂႃႇပိူၵ်ႇၸၢႆႇဢႃႈ ၵႂႃႇထွၼ်ၸၢႆႇဢႃႈ ႁႂ်ႈၼႆ။ ပေႃးမီးတူဝ်ပႃႇပႃႉၼႆ ၸၢႆႇတိၵ်းတိၵ်း၊ ပေႃးဢမ်ႇမီးတူဝ်ပႃႇပႃႉၼႆ မၼ်းၸၢႆႇ။ ပႃႇပႃႉၼႆႉ ႁဵတ်းႁႂ်ႈၸႂ်သုၵ်ႉသၵ်ႉဢႃႈ၊ ဝူၼ်ႉမဵဝ်း ၸဵၼ်းၸႃးမဵဝ်း ဢမ်ႇတၼ်းသိုဝ်ႉၵေႃႈသိုဝ်ႉ၊ ပေႃးမီးငိုၼ်းၵေႃႈ ၶႂ်ႈၸၢႆႇၼႃႇၼႅၼ်ႈၼႆႉ ပဵၼ်ပႃႇပႃႉ။ မီးလၢႆယူႇ၊ 789 ၼႆႉ ပဵၼ်သထေး၊ 789 ၼႆႉ ပဵၼ်သထေး၊ 789 ၼႆႉ ပဵၼ်သထေး၊ 289 ပဵၼ်သထေး မီးလၢႆယူႇ။ ၵူၺ်းၵႃႈ သူၸဝ်ႈလူဝ်ႇ တင်းသွင် တင်းဢၼ် တၢင်းလင်သုတ်းသွင်တူဝ်ၼႆႉ လူဝ်ႇပဵၼ် 5 တိၵ်းတိၵ်းၵၼ်ၼႃႇ တွင်းဝႆႉလႃႈ။ တၢင်းလင်သုတ်းသွင်တူဝ်ၼႆႉ လူဝ်ႇပဵၼ် 5 ၼႃႇ။ ဢၼ်ၼႆႉ သူယႃႇပေလၢတ်ႈၽႂ်ၼႃႇ။ ပေႃးသူၵႂႃႇႁဵတ်းမႃး လၢတ်ႈၼႄပိူၼ်ႈဢမ်ႇလႆႈ။ ပေႃးလၢတ်ႈၼႄပိူၼ်ႈၼႆ ပိူၼ်ႈၵေႃႈၵူတ်းဢဝ်ငိုၼ်းသူမူတ်းဢႃႈ။ ဢၼ်ၼႆႉ ပဵၼ်တႃႇၵေႃႉလဵဝ်ႁူႉၵူၺ်း။ ပေႃးသူႁဵတ်းမႃးယဝ်ႉၼႆ သူလူဝ်ႇႁူႉၵေႃႉလဵဝ်ၵူၺ်း။ မေးသူၵေႃႈ ယႃႇပေလၢတ်ႈ၊ ၽူဝ်သူၵေႃႈ ယႃႇပေလၢတ်ႈၼႃႇ။ ၵူၼ်းႁဝ်းၼႆႉ ယႃႇဝႆႉၸႂ်တၢင်း ယႃႇဝၢင်းၸႂ်ၵူၼ်းဝႃႈ။ ၽူဝ်မေးၵၼ်ၵေႃႈ ပိူၼ်ႈလၢတ်ႈ၊ ၽႂ်ၵေႃႈ ပိူၼ်ႈလၢတ်ႈ။ ဢၼ် ATM ၼႆႉ ပိူၼ်ႈတိုၼ်းလၢတ်ႈၽႂ်ႁေၵေႃႈ။ ပေႃးႁဝ်းၵႂႃႇႁဵတ်းမႃးၼႆ ႁဝ်းႁူႉၵေႃႉလဵဝ်ႁဝ်း၊ ႁဝ်းႁူႉၵေႃႉလဵဝ်ႁဝ်း၊ ႁဝ်းတွင်းဝႆႉၵေႃႉလဵဝ်ႁဝ်းၼႃႇ။ ႁဝ်းလူဝ်ႇႁူႉၵေႃႉလဵဝ်ႁဝ်း၊ ႁဝ်းတွင်းၵေႃႉလဵဝ်။ ၼႃႇ ၵူၺ်းၵႃႈ ပၼ်းၶျီးထၼႃးၶၢၼ်းၼႆႉ ၽႂ်ၶႂ်ႈႁူႉႁူႉ ဢမ်ႇပဵၼ်သင်။ ၵူၺ်းၵႃႈ မၼ်းဢၼ်တူဝ်ၼပ်ႉ ATM ၼႆႉ ပိူၼ်ႈႁူႉဢမ်ႇလႆႈႁေၵေႃႈၵူၺ်း။ ပေႃးပိူၼ်ႈႁူႉၼႆ ပိူၼ်ႈဢဝ်ငိုၼ်းသူၵႂႃႇမူတ်းဢႃႈ။ မီးၵူၼ်းထၢမ်မႃးၵေႃႈ လႆႈလၢတ်ႈၼႄၶႃႈၼေႃႈ။ ၵမ်းၼႆႉသမ်ႉ သိုပ်ႇၵႂႃႇထႅင်ႈ။ 063-916-3226 ၼႆႉၼေႃႈ။ ၶႅမ်ႉမႃးၶႃႈ။ 094 ႁႄႇလူဝ်ႇၶႃႈ။ ႁႄႇလူဝ်ႇ။ ဢၼ်လုင်းမေႃတိုၵ်ႉထၢႆႇထွတ်ႈသူတ်းယူႇ လုၵ်ႈ ထၢႆႇထွတ်ႈသူတ်းယူႇ။ ဢေႃႈၶႃႈ ၶႃႈ ၶႃႈ ထူဝ်းမႃးမႂ်ႇၶႃႈ။ ဢေႃႈၶႃႈ။ ႁိူၺ်း သႃႇထုၶႃႈ ယိၼ်းၸူမ်းတႄႉတႄႉၶႃႈ ပေႃႈသြႃႇ။ ႁဝ်းတူၺ်းပၼ်ဝိူဝ်း ႁဝ်းႁႂ်ႈပေႃႈသြႃႇ ယူႇလီၵိၼ်ဝၢၼ်သေၵမ်းၶႃႈ။ သႃႇထုၶႃႈ သႃႇထု သႃႇထု။ ႁႂ်ႈလႆႈယူႇလီၵိၼ်ဝၢၼ်မိူၼ်ၵၼ်ၶႃႈ။ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇတၢင်းလႂ်ပႆတၢင်းလႂ် ႁႂ်ႈလွတ်ႈၽေးၵူႈၵေႃႉ ႁႂ်ႈမီးငိုၼ်းၵူႈၵေႃႉၶႃႈ။ ႁဝ်းလူဝ်ႇႁဵတ်းၵေႃႉၵၼ် ႁဝ်းလူဝ်ႇပႃးၵၼ်ၶိုၼ်ႈယႂ်ႇမႂ်ႇသုင်။ ၶႄႇၼႆႉ ပိူၼ်ႈမေႃႁၵ်ႉၵၼ်ဝႃႈ၊ ၶႄႇၼႆႉ ပိူၼ်ႈမေႃႁၵ်ႉၵၼ် ပိူၼ်ႈၶိုၼ်ႈယႂ်ႇၼႃႇ။ တႆးႁဝ်းၵေႃႈ လူဝ်ႇမေႃႁၵ်ႉၵၼ်ၼေႃႈ။ ၵူၼ်းမိူင်းတႆးႁဝ်း လူဝ်ႇမေႃႁၵ်ႉၵၼ်ၼႃႇ။ ၵူၼ်းၼႂ်းမိူင်းတႆးႁဝ်း ႁဝ်းၵေႃႈလူဝ်ႇ ႁဝ်းတႆးႁဝ်းၼႆႉ ပဵၼ်ပီႈဢၢႆႈလူင်ပိူၼ်ႈ။ ပလွင်ၵေႃႈ ပဵၼ်ပီႈၼွင်ႉတႆး၊ ပဢူဝ်းၵေႃႈ ပီႈၼွင်ႉတႆး၊ ပီႈၼွင်ႉဝႃႉၵေႃႈ ပီႈၼွင်ႉတႆး၊ ဢႃႇၶႃႇ ဢီႇၵေႃႇ မူႇသိူဝ်း ယၢင်း ၶၢင် ပဵၼ်ပီႈၼွင်ႉတႆးၵူၺ်း။ ႁဝ်းလူဝ်ႇမေႃလၢတ်ႈတေႃႇၶဝ်၊ ႁဝ်းလူဝ်ႇမေႃႁၵ်ႉၵၼ်၊ ႁဝ်းလူဝ်ႇမေႃၸွႆႈၵၼ် ႁႂ်ႈႁဝ်းၶိုၼ်ႈယႂ်ႇမႂ်ႇသုင်ၼႃႇ။ ႁဝ်းလူဝ်ႇမေႃလၢတ်ႈတေႃႇၵၼ် မေႃႁၵ်ႉၵၼ် မေႃႁဵတ်းၵေႃႉၵၼ်။ မိူၼ်မိူင်းထႆးၼႆႉ မိူင်းထႆးၼႆႉ ပိူၼ်ႈႁၵ်ႉၵၼ်ၼႃႇ၊ မိူင်းထႆးၼႆႉ ပိူၼ်ႈႁၵ်ႉၵၼ် ၸွႆႈၵၼ် ၽွမ်ႉၵၼ်ၼႃႇ။ မိူင်းထႆးၼႆႉ ပိူၼ်ႈၶိုၼ်ႈယႂ်ႇမႂ်ႇသုင်။ ၼႂ်းမိူင်းတႆးႁဝ်းၵေႃႈ လူဝ်ႇမေႃႁၵ်ႉၵၼ် လူဝ်ႇမေႃႁၵ်ႉၵၼ် လူဝ်ႇၽွမ်ႉၵၼ် လူဝ်ႇၸွႆႈၵၼ် တႃႇတေၶိုၼ်ႈယႂ်ႇမႂ်ႇသုင်ၶႃႈၼႃႇ။ 083-293-6239 ဢၼ်ၼႆႉလီဢႃႈ။ 099-423-2512 ႁႃမႂ်ႇၶႃႈ။ 089-556-3707 ႁႃမႂ်ႇၶႃႈ။ 065-7533-065 ႁႃမႂ်ႇၶႃႈ။ 099-861-6299 ၸွင်ႇလီၶႃႈ လီၶႃႈဢေႃႈ။ ဢူဝ်း လီတႄႉတႄႉၶႃႈ ၶႅမ်ႉတႄႉတႄႉ။ ပၢႆပဵၼ် 93 တူဝ်ၼႃႇ ၶႅမ်ႉၵျႃႉ။ ယိၼ်းလီၸွမ်း ယိၼ်းလီတူၺ်း ယိၼ်းလီၸွမ်းၶႃႈၼႃႇ။ 094-548-0668 ႁႃမႂ်ႇၶႃႈ။ ပေႃႈသြႃႇ လုၵ်ႈဝၼ်းသုၵ်း တေလႆႈၸႂ်ႉတူဝ်ၼပ်ႉသင်ၶႃႈ။ ဝၼ်းသုၵ်း မိူဝ်ႈၵႆႈဝႃႈၼႆႉ 363 ဢမ်ႇၼၼ်ၵေႃႈ 636 ၼႃႇ ၵူၼ်းဝၼ်းသုၵ်း။ 062-052-5567 ႁႃမႂ်ႇၶႃႈ။ 094-765-8384 ႁႃမႂ်ႇၶႃႈ။ 0895563707 ႁႃမႂ်ႇၶႃႈ။ 0885748786 ဢၼ်ၼႆႉလီဢႃႈ လီတႄႉတႄႉဢႃႈ။ 0944614675 ဢၼ်ၼႆႉလီဢႃႈ။ ဢေႃႈ ဢမ်ႇၸႂ်ႈ 67 ၼႆႉ 67 ၼႆႉ ႁႃမႂ်ႇၶႃႈ။ 67 ႁႃမႂ်ႇၶႃႈ ၵၼ်ႇတေႃးၶႃႈ။ 67 ၼႆႉ ႁႃမႂ်ႇၶႃႈၼႃႈ။ 0944614675 ႁႃမႂ်ႇၶႃႈ။ 0623639730 ႁႃမႂ်ႇၶႃႈ။ 0991791195 လီဢေႃႈၶႃႈ ဢၼ်ၼႆႉလီဢေႃႈ ၶႅမ်ႉဢေႃႈၶႃႈ။ ၵေႃႈ 71 ၼႆႉ တီႈမိူင်းၵျႃႇပၢၼ်ႇ ပိူၼ်ႈၵျိူၵ်ႈႁႂ်ႈပိူၼ်ႈဢႃႈ။ 7117 ၼႆႉ မိူင်းၵျႃႇပၢၼ်ႇ မိူင်းသိင်ႇၵပူဝ်ႇၼႆႉ ပိူၼ်ႈၵျိူၵ်ႈလိူဝ်ပိူၼ်ႈ။ ပိူၼ်ႈဝႃႈ ၽႂ်ၸႂ်ႉ 71 ၼႆႉ ႁဵတ်းၵၢၼ်ၶႅမ်ႉ ႁဵတ်းၵၢၼ်ၵျႃႉ ႁဵတ်းၵၢၼ်တႅတ်ႈၼႅတ်ႈတႅတ်ႈတေႃး ၶႅမ်ႉလီ မီးပၵ်းပိူင်လီၼႃႇ ပၵ်းပိူင်ၶႅမ်ႉ တႅတ်ႈၼႅတ်ႈတႅတ်ႈတေႃးလီၼႆၶႃႈဝႃႈ။ ပိူၼ်ႈၵျိူၵ်ႈၵျႃႉ 7117 ၼႆႉ တီႈမိူင်းၼွၵ်ႈမိူင်းၼႆႉၼႃႇ ပိူၼ်ႈၵျိူၵ်ႈၵျႃႉ။ 0631100596 ဢၼ်ၼႆႉ ႁႃမႂ်ႇၶႃႈ။ 0617520789 ႁႃမႂ်ႇၶႃႈ။ 08040110051 ႁႃမႂ်ႇၶႃႈ။ 0895563707 ႁႃမႂ်ႇၶႃႈ။ 0949188283 ႁႃမႂ်ႇၶႃႈ။ 08955266655 ဢၼ်ၼႆႉလီဢေႃႈ လီတႄႉတႄႉၶႃႈ။ 0993982361 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 0619295720 ႁႃမႂ်ႇၶႃႈ။ 0882624857 ၸႂ်ႈလႄႈၶႃႈ။ 0932983592 ၸႂ်ႈလႄႈၶႃႈ။ 0895563070 ႁႃမႂ်ႇၶႃႈ။ ဢၼ်ၼႆႉထၢမ်သီႇႁႃႈၵမ်းဢေႃႈ။ သင်ႇလူင် လုင်းဢိင်ႇတၵ ပၢင်ႇငႃႉ။ သၢင်ႇလူင် လုင်းဢိင်ႇတၵ ပၢင်ႇငႃႉ။ သၢင်ႇလူင် လုင်းဢိင်ႇတၵ ပၢင်ႇငႃႉ။ ဢၼ်ၼႆႉ မၼ်းထၢမ်သၢမ်ၵမ်းဢေႃႈ ၵေႃႉၼႆႉၼႆႉ။ မၼ်းဢမ်ႇလီ ဢမ်ႇလီၶႃႈ။ ၵႂႃႇႁႃမႂ်ႇႁိုဝ်ၼႃႇ။ မၼ်းဢမ်ႇလီ ၸိူင်ႉၼႆၼႆႉ ပိူၼ်ႈၸႂ်ႉ။ ပေႃးၸႂ်ႉၸိူင်ႉၼႆၼႆႉ ယေႃးၵႃႇၼမ်ဢိူဝ်ႈ။ 70 ၼႆႉ ပဵၼ်ၵပ်းၵၢႆႇလူၺ်ႈဢဵၼ် ၵပ်းၵၢႆႇလူၺ်ႈလုပ်ႇၼႃႇ။ ပဵၼ်လုပ်ႇၸဵပ်း ပဵၼ်ဢႅဝ်ၶတ်းဢႅဝ်ငၢင်ႇ ပဵၼ်ၶႃၶိုၼ်ႈ ပဵၼ်ၶႅၼ်ၶိုၼ်ႈ ယဝ်ႉၵေႃႈ ၵဵဝ်ႇၵပ်းဢဵၼ် ၵပ်းၵၢႆႇလူၺ်ႈဢဵၼ် ၵဵဝ်ႇၵပ်းဢဵၼ် ၵဵဝ်ႇၵပ်းလုပ်ႇၶႃႈ။ 70 ၼႆႉ ပိူၼ်ႈၸင်ႇၵူၼ်းပဵၼ်တၢႆၽၢၵ်ႇဢႃႈ ၶိုၼ်ႈၶိုၼ်ႈၶႅင်ၶႅင်ဢႃႈ ပေႃးႁိုင်မႃး ပႆၵေႃႈ ဢမ်ႇၸၢင်ႈပႆလီလီၼႃႇ။ ဢမ်ႇလီၸႂ်ႉ 70 ၼႆႉ ယႃႇပေၸႂ်ႉ ဢဝ်ပႅတ်ႈႁေ ၵႂႃႇႁႃမႂ်ႇ။ 099121 ၵႂႃႇယဝ်ႉ တၼ်းႁၼ်ယဝ်ႉ ဢမ်ႇတၼ်းႁၼ်ယဝ်ႉ ၵၼ်ႇတေႃးၶႃႈၼေႃႈ ဢမ်ႇၸၢင်ႈ ဢမ်ႇတၼ်းၶိုတ်းယဝ်ႉၶႃႈ။ ဢေႃႈ ယိၼ်းၸူမ်းယႂ်ႇၼမ်ၶႃႈ ပေႃႈသြႃႇ။ 0620525567 ႁႃမႂ်ႇၶႃႈ။ คุณวันพุธใช้เบอร์อะไร คนวันพุธเหรอ วันพุธก็ 4246 4246 4246 0976242484 ႁႃမႂ်ႇၶႃႈ။ ၵူၼ်းဝၼ်းၸၼ် ၵူၼ်းဝၼ်းၸၼ်ၼႆႉ ၸႂ်ႉ 828 ၼႃႇ၊ 828 ၼႃႇ ၵူၼ်းဝၼ်းၸၼ် 828 ၼႃႇ။ 062 ၵႂႃႇယဝ်ႉ ဢမ်ႇတၼ်းၼႃႇ ၵႂႃႇဝႆးၼႃႇ။ ဢေႃႈ ပေႃႈမႄႈပီႈၼွင်ႉမႃးၼမ်ၼေႃႈ၊ မႃးပဵၼ် 119 ၵေႃႉလႄႈၼႃႇ။ ပေႃႈမႄႈပီႈၼွင်ႉမႃးၼမ်ၵေႃႈ လဵင်ႉၶိုၼ်ႈဝႆးၼႃႇ ဝႃႈ ဢၼ်တၼ်းၼေႃႈ။ 0823569745 ဢၼ်ၼႆႉလီ။ 063499242448 ဢၼ်ၼႆႉလီ လီတႄႉတႄႉၶႃႈ။ 093949274 ၼႃႇ ၸႂ်ႉလႆႈၶႃႈ။ မၢႆၾူၼ်း ၵူၼ်းလုၵ်ႈဝၼ်းၵျႃႇတေးၼႆႉၼႃႇ၊ ၵူၼ်းလုၵ်ႈဝၼ်းၵျႃႇတေးၼႆႉ ပိူၼ်ႈၸႂ်ႉ 515 ၼႃႇ၊ 515 515 515။ 0932192518 ႁႃမႂ်ႇၶႃႈ။ ၵူၼ်းဝၼ်းဢင်းၵၢၼ်းၶႃႈ၊ ဝၼ်းဢင်းၵၢၼ်း 635 ၼႃႇ၊ ၵူၼ်းဝၼ်းဢင်းၵၢၼ်း 635၊ ၵူၼ်းဝၼ်းဢင်းၵၢၼ်း 635။ 365 ၵေႃႈလႆႈ၊ 365 ၵေႃႈလႆႈ၊ 365 ၵေႃႈလႆႈ။ 0824823149 ႁႃမႂ်ႇၶႃႈ။ မႂ်ႇသုင်ၶႃႈ ၵူၼ်းဝၼ်းဢႃးတိတ်ႉၶႃႈ၊ ၵူၼ်းဝၼ်းဢႃးတိတ်ႉၶႃႈ တေလႆႈၸႂ်ႉတူဝ်ၼပ်ႉသင်ၶႃႈၼေႃႈ ၼႆဝႃႈ။ ဝၼ်းဢႃးတိတ်ႉၼႃႇ ဝၼ်းဢႃးတိတ်ႉၼႆႉ 159 ၼႃႇ၊ ၵူၼ်းဝၼ်းဢႃးတိတ်ႉၼႆႉ 159၊ ၵူၼ်းဝၼ်းဢႃးတိတ်ႉ ၸႂ်ႉ 159 ၼႃႇ။ 09329883592 ဢၼ်ၼႆႉလီဢႃႈ လီတႄႉတႄႉၶႃႈ။ 0823249893 ဢၼ်ၼႆႉၵေႃႈ ၸႂ်ႉလႆႈၶႃႈ။ ၵူၺ်းၵႃႈ ပေႃးဢဝ် 93 ၵႂႃႇဝႆႉတၢင်းပၢႆၼႆႉ ၵႆႉသူပ်းဝႆးၼႃႇ၊ သူပ်းဝႆးၼႃႇ လႆႈသတိဢႃႈ။ 0823717491 ႁႃမႂ်ႇၶႃႈ။ 063494248 ဢၼ်ၼႆႉၶႅမ်ႉဢႃႈ။ 0989465387 ဢဝ်လူဝ်ႇၶႅမ်ႉၵႄႈ။ ဢၼ်ၼႆႉ 328၊ 3287 ဢၼ်ၼႆႉမီးငိုၼ်းၼမ်မႃးၼႆႉ။ ၸႂ်လီ ၸႂ်လီၼႆဝႃႈ ၸိုဝ်ႈၸဝ်ႈၶွင်မၼ်းၼႃႇ။ ဢၼ်ၼႆႉမီးငိုၼ်းၼမ်ၵႄႈၵေႃႈၼႆႉ။ 0875769544 ဢၼ်ၼႆႉႁႃမႂ်ႇၶႃႈ။ 09789254236 ဢၼ်ၼႆႉၶႅမ်ႉဢႃႈ။ 4236 ၼႆႉပဵၼ်မဵတ်ႉတႃႇလူင်ၼႃႇ။ 4236၊ 6324 မဵတ်ႉတႃႇလူင်ၼၼ်ႉ။ ၵေႃႉၼၼ်ႉမဵတ်ႉတႃႇလီၵႄႈ။ ပေႃးသႃႇၵိၼ်ယႃႈၶိုဝ်ႇၶႃႈ ယႃႈၶိုဝ်ႇ ယႃႈၶိုဝ်ႇ ၶႅမ်ႉၼႃႇ။ 0823895315 ႁႃမႂ်ႇၶႃႈ။ ပီႈၵႅဝ်ႈၵဵင်းတုင် ႁႃမႂ်ႇၶႃႈ။ 0634924248 ၼႃႇ ၸႂ်ႈလႄႈၶႃႈ။ 082371 ယင်းၼႆႉ 7491 ၼၼ်ႉၼႃႇ။ ဢၼ်ၼႆႉ ႁႃမႂ်ႇၶႃႈ။ 063499244248 ဢၼ်ၼႆႉ ၸႂ်ႈလႄႈ ၶႅမ်ႉ။ ၸႂ်ႈလႄႈၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ 081-569-5764 ႁႃမႂ်ႇၶႃႈ။ 087-728-5357။ ၸႂ်ႈလႄႈၶႃႈ။ 088-823-559 ၸႂ်ႈလႄႈၶႃႈ။ 098-946-53287 ၼႃႇ ၸႂ်ႈလႄႈၶႃႈ။ 093-693 ယၢင်ႇၼႆႉ ၵႂၢင်ႈလႄႈ 733 ႁႃမႂ်ႇၶႃႈ။ ဝႆးၼႃႇၶႃႈ ဢၢၼ်ႇတၼ်း။ 099 ၵေႃႈလႄႈ 080-3844 ယဝ်ႉၵေႃႈ 44130 ႁႃမႂ်ႇၶႃႈ။ 087-576-9544 ႁႃမႂ်ႇၶႃႈ။ 082-384-8871 ၸႂ်ႈလႄႈၶႃႈ။ 094-671-2505 ႁႃမႂ်ႇၶႃႈ။ 082-389-5315 ဢမ်ႇလီၶႃႈ ႁႃမႂ်ႇၼႃႇ။ 1331 ၼႆႉ ပိူၼ်ႈၸႂ်ႉ 1331 ၼႆႉ မၼ်းမီးလၢပ်ႈ လၢပ်ႈမီး ယဝ်ႉၵေႃႈ ပဵၼ်ၵူၼ်းၸႂ်ၵျၢမ်း တေႃးသယႂ်ႇ ၸႂ်ပိတ်း ၸႂ်လမ်ငၢႆႈၼႃႇ မၼ်းမီးလၢပ်ႈ 31 ၼႆႉ 3113 ပိူၼ်ႈၸႂ်ႉ ႁႃမႂ်ႇၶႃႈ။ 092-5350-9232 ႁႃမႂ်ႇၶႃႈ။ 099-164-3924 ဢၼ်ၼႆႉလီဢႃႈ ၸႂ်ႉလႆႈဢေႃႈၶႃႈ။ 088-839-93426 ၸႂ်ႉလႆႈဢေႃႈၶႃႈ။ 099-467-96771 ႁႃမႂ်ႇၶႃႈ။ 082-317-7491 ႁႃမႂ်ႇၶႃႈ။ 099-37 82153 ၼႆၼေႃႈ ႁႃမႂ်ႇၶႃႈ။ 066-080-5324 ႁႃမႂ်ႇၶႃႈ။ 063-492-4248။ ဢူဝ်ႈ ၵူၼ်းၼႆႉၼႆႉ ထၢမ်ပဵၼ်လၢႆၵမ်းဢေႃႈၼႆႉ မၼ်း ၶႅမ်ႉၼႃႇၶႃႈ ၶႅမ်ႉၼႃႇၶႃႈၼေႃႈ။ ၶွပ်ႈၸႂ်ၶႃႈ။ 065-760-5575 ႁႃမႂ်ႇၶႃႈ။ 095-098-161 81619 ႁႃမႂ်ႇၶႃႈ။ 097-892-54236 ၸႂ်ႉလႆႈၶႃႈ။ 087-576-9544 ႁႃမႂ်ႇၶႃႈ။ ႁႃမႂ်ႇၶႃႈ။ 061-953-2498 မိူင်းသူႈ လူႇမိူင်းသူႈ ၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ 093-240-8158 ႁႃမႂ်ႇၶႃႈ။ 082-384-8871 ၸႂ်ႉလႆႈၶႃႈ။ ၶႅမ်ႉတႄႉပႃးၼႃႇ။ ၶွပ်ႈၶုၼ်းၶႃႈ။ ၶွပ်ႈၸႂ်ၶႃႈ။ ၶွပ်ႈၸႂ်ယႂ်ႇၼမ် ၵူႈၵေႃႉၵူႈၸဝ်ႈၶႃႈၼေႃႈ။ ၶၢဝ်းယၢမ်းတဵမ်ယဝ်ႉၶႃႈ။ ဢူဝ်း ၶိုတ်းၼမ်ယၢမ်းလႆႈတူၺ်းတူၺ်း ၶိုတ်းထႅင်ႈၼမ်ၸႃႉ။ မိူဝ်ႈၽုၵ်ႈမႃးထၢမ်ထႅင်ႈၶႃႈၼႃႇ၊ မိူဝ်ႈၽုၵ်ႈ မိူဝ်ႈႁိုဝ်းမႃးထၢမ်ထႅင်ႈ။ ဢူဝ်း ၶိုတ်းၼမ်ၼမ် ပႆႇလႆႈဢၢၼ်ႇ။ ဢဝ်လူးလူး ၼမ်တႄႉၼမ်ဝႃႈ ၶိုတ်းၼမ်ၼႃႇ ဢၼ်ပႆႇလႆႈဢၢၼ်ႇ။ ထၢမ်ဝၼ်းဢိတ်းဝၼ်းဢိတ်းၶႃႈ ပေႃႈမႄႈပီႈၼွင်ႉၶဝ်။ ပေႃးဝႃႈ 10 မူင်းဢၼ်ၼႃႇ ၼႃႇ သြႃႇဝုၼ်ႇၶဝ်ဝႃႈ ပေႃး 10 မူင်းၼႆႉ ႁႂ်ႈၼွၼ်းတိၵ်းတိၵ်း။ ပေႃး 10 မူင်းၼႆႉ ၶႂ်ႈၼွၼ်းၵေႃႈၼွၼ်း ၶႂ်ႈၼွၼ်းၵေႃႈ တေလႆႈၼွၼ်း။ ပေႃးဝႃႈ တူဝ်ၵူၼ်းႁဝ်းၼႆႉ ပဵၼ်ထၢတ်ႈသီႇပႃး ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး တူဝ်လႂ်မေႃ လိုဝ်ႈႁိူဝ်ႉပၼ်ၼႃႇ။ ပေႃးဢမ်ႇၸိူင်ႉၼၼ်ၼႆ မၼ်းဢမ်ႇမႅၼ်ႈမဵဝ်းမၼ်းၼႆဝႃႇ။ ပေႃး 10 မူင်းၼႆႉ ၶႂ်ႈၼွၼ်းၵေႃႈယဝ်ႉ ဢမ်ႇၶႂ်ႈၼွၼ်းၵေႃႈယဝ်ႉ တေလႆႈၶဝ်ႈႁွင်ႈၼွၼ်းတႄႉၼႃႇ။ သြႃႇဝုၼ်ႇၶဝ်သင်ႇဝႆႉ မေႃယႃၶဝ်သင်ႇဝႆႉၼႃႇ။ ၶွပ်ႈၸႂ်ၶႃႈ ၶွပ်ႈၸႂ်ယႂ်ႇၼမ်ၶႃႈ တီႈႁဵတ်းၵေႃႉၶႃႈ တေႃႇထိုင်ပေႃးလႆႈ 1 ၸူဝ်ႈမူင်းတဵမ်ၶႃႈၼေႃႈ။ ၶႃႈသြႃႇၵူႈမိူင်းလီ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၸဝ်ႈ ယွၼ်းႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။